မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 2 လိူၼ်ထီႉ 4 ပီ 2023 မိူဝ်ႈၼႆႉၵေႃႈ ၶႃႈတေပႃးဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း ဢီႇတလီႇ သီႇရီႇဢေႇ ပွႆးၸႅၼ်ႇထီႉ 28 ၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ မီးလူင်းၶႄႉၶဵင်ႇၵၼ်ယူႇၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၵၼ်တီႈ ၵူႈထီႉၼိုင်ႈတင်းၼႆၶႃႈၼေႃႈ။ ၶျႅမ်ႇပီႇယၼ်ႇလိၵ်ႉၼၼ်ႉၵေႃႈ သုမ်းပၼ် ဢႅတ်ႉတလၼ်ႇတႃႇ ၵႂႃႇ 1-3၊ ဢိၼ်ႇတႃႇမီႇလၢၼ်ႇၵေႃႈ သုမ်းပၼ် မိူၼ်ၸိူင်ႉၼင်ႇ ၾီႇဢူဝ်ႇရႅၼ်ႇတီးၼႃးၼၼ်ႉ ၵႂႃႇ 0-1၊ ၸူႇဝႅၼ်ႇတတ်ႉၵေႃႈ ဢဝ်ပေႉ ဝီႇရူဝ်ႇၼႃႇ ၵႂႃႇ 1-0 ၼႆၶႃႈဢေႃႈ။ မႃးတူၺ်းၵၼ်တီႈ ၶပ်ႉမၢႆၸႅၼ်ႇတၢရၢင်းၽွင်ႈၼႆၶႃႈၼေႃႈ။ ထီႉၼိုင်ႈ ႁူဝ်ထႅဝ်ၼၼ်ႉၵေႃႈ ပဵၼ် ၼႃႇပူဝ်ႇလီႇ မီးယူႇ 71 မၢႆ၊ ထီႉသွင်ၼၼ်ႉၵေႃႈ ပဵၼ် လႃႇသီႇဢူဝ်ႇ ၼႆၶႃႈၼေႃႈ မီးယူႇ 52 မၢႆ။ လႆႈဝႃႈ မၢႆမၼ်းၼၼ်ႉ ႁၢင်ႇၼႃႇပူဝ်ႇလီႇ ထီႉၼိုင်ႈၼၼ်ႉယူႇ ပဵၼ် 19 မၢႆၼႆၶႃႈၼေႃႈ။ ၼႃႇပူဝ်ႇလီႇ တွၼ်ႈတႃႇတေလႆႈၵွၵ်းသူးၵၼ် ၼႂ်းပီၼႆႉၵေႃႈ လႆႈဝႃႈ တေဢမ်ႇဢၢပ်ႈလူတ်ႈႁၢမ်းယဝ်ႉၼႆၶႃႈၼေႃႈ။ ထီႉသၢမ်ၼၼ်ႉၵေႃႈ ပဵၼ် ဢိၼ်ႇတႃႇမီႇလၢၼ်ႇ ၼႆၶႃႈၼေႃႈ မီးယူႇ 50 မၢႆ လႄႈ ထီႉသီႇၼၼ်ႉၵေႃႈ ပဵၼ် ဢေႇသီႇမီႇလၢၼ်ႇ ၼႆၶႃႈၼေႃႈ မီးယူႇ 48 မၢႆ။ မႃးတူၺ်းၵၼ် ၼႂ်းသူၼ်းတူၵ်းၸၼ်ႉ သၢမ်ၸုမ်းၼၼ်ႉၽွင်ႈၼႆၶႃႈၼေႃႈ။ ထီႉ 18 ၼၼ်ႉၵေႃႈ ပဵၼ် ဝီႇရူဝ်ႇၼႃႇ မီးယူႇ 19 မၢႆ လႄႈ ထီႉ 19 ၼၼ်ႉၵေႃႈ ပဵၼ် သမ်ႇတူဝ်းရီးယႃး မီးယူႇ 15 မၢႆ လႄႈ ထီႉ 20 ၼၼ်ႉၵေႃႈ ပဵၼ် ၶျႅမ်ႇပီႇယၼ်ႇလိၵ်ႉ ၼႆၶႃႈၼေႃႈ မီးယူႇ 13 မၢႆၼႆၶႃႈဢေႃႈ။ မႃးတူၺ်းၵၼ်တီႈ ၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်း လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် ဝိၵ်ႉတႃႇ ဢူဝ်ႇသိမ်ႇႁဵမ်ႇ ၶွင်ၼႃႇပူဝ်ႇလီႇ ၼႆၶႃႈၼေႃႈ သၢင်ႈၵႂႃႇယဝ်ႉ 21 ၵူဝ်း လႄႈ ၽူႈသူင်ႇပၼ် ဢမ်ႇၼၼ်ၵေႃႈ ႁွင်ႉဝႃႈ ၽူႈဢႅတ်ႉသိတ်ႉၼၼ်ႉၵေႃႈ ပဵၼ် ၶဝႃႇရသၵႃႇရီႇယႃႇ ၶွင်ၼႃႇပူဝ်ႇလီႇ ၼႆၶႃႈၼေႃႈ သူင်ႇပၼ်ယဝ်ႉ 10 လုၵ်ႈၼႆၶႃႈဢေႃႈ။ ပွႆးၸႅၼ်ႇထီႉ 28 တီႈဢၼ်တေလူင်းၶႄႉၶဵင်ႇၵၼ် ၼႂ်းၶမ်ႈၶိုၼ်းၼႆႉၵေႃႈ တေမီးထႅင်ႈတင်း ၾူဝ်ႇလွၵ်ႉၼႃႇ တေၺႃးၵၼ်တင်း ဢူႇတီႇၼီႇ၊ သပႄႇသီႇၵေႃႈ တေၺႃးၵၼ်တင်း သႃႇလႃႇၼီႇတႃႇၼႃႇ၊ မွၼ်ႇသႃႇၵေႃႈ တေၺႃးၵၼ်တင်း လႃႇသီႇဢူဝ်ႇ လႄႈ ရူဝ်းမႃးၵေႃႈ တေၺႃးၵၼ်တင်း သမ်ႇတူဝ်းရီးယႃး ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵျိုၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး ၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။